မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တီႈမီးယူႇသွင်တွၼ်ႈ။ ၶၢဝ်ႇႁူဝ်ၼိုင်ႈၼႆႉၶႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇဢႅဝ်ႇၵႂႃႇလဵၼ်ႈၼမ်ႉႁႅဝ်ၵေႃႈ ၽိတ်းႁူဝ်ၵၼ် ႁဵတ်းတီႈၵၼ်ၼႆၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်ၶၢဝ်ႇႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈၶႃႈ ၵႂႃႇလၵ်ႉၶူဝ်းၶွင်ပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၺႃးၸဝ်ႈၼႃႈတီႈၶဝ်တီႉၺွပ်းယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆၶႃႈၼေႃႈ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇလႄႇၵႂႃႇဢႅဝ်ႇ ဢဝ်ၵႂႃႇဢဝ်မႃး သမ်ႉၽိတ်းႁူဝ်ၵၼ်ၼႄပိူၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် လၢႆတီႈလၢႆတၢင်း ပိူၼ်ႈၵေႃႈ ဢွၼ်ၵၼ် ဢွၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ၵႂႃႇလႄႇ ၵႂႃႇၵျေႃႇ ၵႂႃႇမူၼ်ႈ ၵႂႃႇလဵၼ်ႈၼမ်ႉ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းတီႈၵိၼ်ၵျေႃႇလဵၼ်ႈၼမ်ႉယူႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၵူၼ်းၽိတ်းမေႃးၵၼ်ၼႆၶႃႈဝႃႈၼႃႇ။ ၽိတ်းမေႃးၵၼ်ၼၼ်ႉၵေႃႈ မၼ်းတေမီးပဵၼ်ၸုမ်းၼႆဝႃႈၼေႃႈ သွင်ၸုမ်းႁႂ်ႈၼႆဢေႃႈ။ ၶဝ်ၼၼ်ႉသမ်ႉပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ မိူဝ်ႈတႄႇမၼ်းၼႆႉ ၶဝ်ၵေႃႈမႃးလႄႇမႃးဢႅဝ်ႇ မႃးၵိၼ်ၵျေႃႇၵၼ် ၵိၼ်ၵျေႃႇလေႃႇၵွၵ်းၵၼ်ႁႄႉၼေႃႈ။ ပေႃးဝႃႈမဝ်းယဝ်ႉၼႆၵေႃႈ ၽိတ်းၵၼ် ၽိတ်းၵၼ်ၵႂႃႇၽိတ်းၵၼ်မႃးယဝ်ႉၼႆ ထိုင်တီႈႁဵတ်းတီႈၵၼ်ၶႃႈၼေႃႈ။ ယိပ်းဢဝ်ၵွၼ်ႈႁိၼ်ၼႆႉ ထုပ်ႉႁႆႇၵၼ်ၼႆၶႃႈ။ ထိုင်တီႈသမ်ႉပေႃးပဵၼ်လိူတ်ႈပဵၼ်ယၢင်ၵႂႃႇ ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းတီႈဢၼ်ႁၼ်တႂ်ႈၼႃႈတႂ်ႈတႃၶဝ်ၵေႃႈလၢတ်ႈဝႃႈ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်တႄႉတႄႉၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈႁွင်ႉသႅၼ်ႇႁၢမ်ႈဝႃႈ ယႃႇပေႁဵတ်းၵၼ် ယႃႇပေတွႆႇၵၼ်လႄႈ ယႃႇပေၽိတ်းၵၼ်လႄႈ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉ ပိူၼ်ႈၵေႃႈသိုပ်ႇၾူၼ်းႁွင်ႉၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် မႃးၶႄၼႆၶႃႈဢေႃႈ။ ပေႃးဝႃႈၸဝ်ႈၼႃႈတီႈၶဝ်မႃးၶႄယဝ်ႉ ထတ်းၵႂႃႇထတ်းမႃး လႆႈႁူႉဝႃႈၸိူဝ်းၶဝ်ၼႆႉၵေႃႈ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ လႆႈမၢတ်ႇၸဵပ်းၼႆႉမီးသီႇၵေႃႉၼႆၶႃႈဢေႃႈ။ ဢၼ်တီႈၶဝ်ၽိတ်းၵၼ်ၼၼ်ႉတႄႉၵေႃႈ ပဵၼ်တီႈၼမ်ႉတူၵ်းမေႃႇသၢႆး ဢၼ်မီးဝႆႉယူႇတီႈ ဢိူင်ႇၶလွင်တၵရဝ်ႇ ၸႄႈဝဵင်းထႃႈတၵဵပ်ႇ ၸႄႈတွၼ်ႈၶျႃႉၶျိူင်းသဝ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းဝၢၼ်ႈၶဝ်ၵေႃႉၼိုင်ႈလၢတ်ႈထႅင်ႈဝႃႈ ၼႂ်းဝၼ်းၼၼ်ႉၶႃႈၼေႃႈ ဢိင်ၼိူဝ်ပဵၼ်ၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆသေလႄႈ ဢွၼ်ၵူၼ်းတီႈႁေႃတီႈႁိူၼ်း ၵႂႃႇလႄႇၵႂႃႇဢႅဝ်ႇ ၵႂႃႇၵိၼ်ၵျေႃႇ ၵႂႃႇၵိၼ်တၢင်းၵိၼ်ၼၼ်ႉၼႃႇၼေႃႈ။ မိူဝ်ႈၽွင်းတီႈၵိၼ်ၵျေႃႇ ၵိၼ်တၢင်းၵိၼ်ၵၼ် လဵၼ်ႈၼမ်ႉၵၼ် ၵျေႃႇၵျေႃႇမူၼ်ႈမူၼ်ႈယူႇၼၼ်ႉ ၵေႃႈလႆႈငိၼ်းသဵင်ၵူၼ်းဢုပ်ႇၵၼ်ထဵင်ၵၼ်ၸိူင်ႉၼႆ သဵင်ၵေႃႈလင်ၶိုၼ်ႈမႃး လင်ၶိုၼ်ႈမႃးတိၵ်းတိၵ်းၼေႃႈ။ ၽိူဝ်ႇတူၺ်းၵႂႃႇထႅင်ႈၵမ်းၼိုင်ႈၵေႃႈ ၶဝ်ၵေႃႈၽိတ်းၵၼ်ယဝ်ႉၼၼ်ႉၼႃႇၼႃႇ။ မၼ်းမီးမိူၼ်ၼင်ႇဝႃႈ သွင်ၸုမ်းသွင်ၾၢႆႇ ႁဵတ်းၸိူင်ႉၼႆၶႃႈၼေႃႈ။ ၽိတ်းၵၼ်ၵႂႃႇၽိတ်းၵၼ်မႃးၵေႃႈ ဢဝ်မၢၵ်ႇႁိၼ်တွႆႇၵၼ် ဢဝ်တဝ်ႈၸိူင်ႉၼႆၶႃႈၼႃႇ ပိုင်ႈသႂ်ႇၵၼ် ပၼ်မိူၼ်ၸိူင်ႉဝႃႈ ပိုင်ႈသႂ်ႇၵၼ် လႄႈၸိူင်ႉၼႆ တွႆႇၵၼ်ႁႂ်ႈၼႆ ၶလိပ်ႉဝီႇတီႇဢူဝ်ႇမၼ်းၵေႃႈမီးဢေႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ပိူၼ်ႈပိၵ်ႉၼႃႈပိၵ်ႉတႃႁႅင်းၼႃႇ သမ်ႉပေႃးဢမ်ႇၶႂ်ႈႁၼ်သင်ယဝ်ႉႁႂ်ႈၼႆၶႃႈၼႃႇ။ ၵေႃႈႁဵတ်းႁႂ်ႈၵူၼ်းတီႈပိူၼ်ႈမႃးလဵပ်ႈမႃးဢႅဝ်ႇတီႈၼၼ်ႈၼၼ်ႉၶႃႈ ဢွၼ်ၵၼ် ပေႃႈႁေႃပေႃႈႁိူၼ်း ႁင်းၽႂ်ႁင်းမၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်မိူၼ်ၼင်ႇဝႃႈ ၶဝ်ၽိတ်းၵၼ်ၵႂႃႇၽိတ်းၵၼ်မႃးႁႅဝ်ၵေႃႈ မႃးတိူဝ်ႉၶိုၵ်ႉပႃးၵူၼ်းႁိမ်းႁွမ်း ႁဵတ်းၼႆ ၽႂ်ၽႂ်ၵေႃႈၵူဝ်ၺႃးလုၵ်ႈလူင်မၼ်းၼၼ်ႉၶႃႈၼႃႇၼေႃႈ။ ၶႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ မႃးဢဝ်ၸိူဝ်းၶဝ်ၼၼ်ႉၶႃႈၼေႃႈ ၵႂႃႇၸႅတ်ႈၵႂႃႇထၢမ်သေၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇမိူၼ်ၵၼ်ၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တီႉၺွပ်းလႆႈ ၼႆႉသမ်ႉတူတ်ႈတၢမ်ႇတၢင်းၽိတ်းလၵ်ႉၶူဝ်းၶွင်ပိူၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ဝၼ်း 12 မူင်း ၸဝ်ႈၼႃႈတီႈႁူင်းပလိၵ်ႈၶွင်လူင် ၸႄႈတွၼ်ႈပထုမ်ထႃႇၼီႇၶႃႈ လႆႈႁူမ်ႈၵၼ်သေၵေႃႈ တီႉၺွပ်းတူဝ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ မႅၵ်ႉၶႃႇရိၼ်ႇ တိၼ်မွင်ႇဝိၼ်း ဢမ်ႇၼၼ်ၵေႃႈ ႁွင်ႉဝႃႈ ၼၢႆးၼၢႆးၼႆၼေႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢႃႇယုလႆႈ 47 ပီၼႆၶႃႈ။ ယိုတ်းလႆႈပႃး လူတ်ႉၶိူင်ႈႁွၼ်ႇတႃႇ လုၼ်ႈဝဵပ်ႉ သီလႅင်လမ် မၢႆလူတ်ႉၶိူင်ႈတႄႉၵေႃႈပဵၼ် 1252 တၼွင်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၽူႈၸၢႆးၵေႃႉၼႆႉၶႃႈၼေႃႈ တေလႆႈဝႃႈ ၸူၼ်ဢဝ်လူတ်ႉၶိူင်ႈပိူၼ်ႈၶႃႈၼေႃႈ ထိုင်တီႈၸဝ်ႈပိူၼ်ႈၼႆႉ သမ်ႉပေႃးလႆႈလူႉသဵင်ႈသၢႆၸႂ် ယဝ်ႉၵေႃႈလႆႈႁပ်ႉမၢတ်ႇၸဵပ်းႁႂ်ႈၼႆၼၼ်ႉၼႃႇၼေႃႈ။ ၼႆႉၵေႃႈ တူတ်ႈတၢမ်ႇတၢင်းၽိတ်းၵေႃႈ ႁဵတ်းတီႈပိူၼ်ႈ ထိုင်တီႈပေႃးလူႉသဵင်ႈၵႂႃႇၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းလႆႈၶႃႈ တီႈၸႄႈဝဵင်းဝၢင်းပူဝ်းထွင်း ၸႄႈတွၼ်ႈၼူၼ်းထပူႇရီႇၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ငိူၼ်ႈငဝ်ႈမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈၼၼ်ႉ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈၶွင်လူင်ၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈႁဵတ်းတီႈၵၼ် ပေႃးယဝ်ႉၵေႃႈ ၸူၼ်ဢဝ်ၶူဝ်းၶွင်ၵၼ် တီႈသဵၼ်ႈတၢင်း ဢၼ်မီးဝႆႉယူႇတီႈ ဢိူင်ႇၶလွင်းၼိုင်ႈ ၸႄႈဝဵင်းၶလွင်းလူင် ၸႄႈတွၼ်ႈပထုမ်ႇထႃႇၼီႇၼႆၶႃႈ။ ႁဵတ်းၼၼ်ႁႅဝ်လႄႈ လႆႈၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇၵူတ်ႇထတ်းၵေႃႈ လႆႈၵႂႃႇႁူပ်ႉထူပ်းႁၼ် ၼၢႆးၸေႃးၸေႃး ဢႃႇယုလႆႈ 50 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈၼၼ်ႈၼႆၶႃႈ။ ၸွမ်းၶၢပ်ႈတူဝ်ၼႆႉၵေႃႈ မီးႁွႆးမၢတ်ႇႁွႆးၸဵပ်းဝႆႉ ၸိူင်ႉၼႆၶႃႈၼေႃႈ။ ႁႅဝ်ၵေႃႈ လႆႈႁူပ်ႉထူပ်းႁၼ်ၵေႃႈ ပဵၼ်မေးၶွင်ၽူႈတၢႆၼႆၶႃႈ။ ဢေႃႈ ၵမ်းၼႆႉ ပိူၼ်ႈၵေႃႈ လႆႈတွင်ႈလႆႈထၢမ် လွင်ႈတၢင်းပိူင်ပဵၼ်မၼ်းၼၼ်ႉၼႃႇၼေႃႈ။ ၽိူဝ်ႇဝႃႈႁဵတ်းၼၼ်ႁႄလႄႈ ၽိူဝ်ႇဝႃႈထိုင်မႃးဝၼ်းထီႉ 13 ၶႃႈၼေႃႈ ၶၢဝ်းယၢမ်းၵၢင်ၶိုၼ်းလိုၵ်း 11 မူင်းၶိုင်ႈ ၸိူင်ႉၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ တိင်ႉယွပ်းလႆႈ ၼၢႆးမႅၵ်ႉၶႃႇတိၼ်ႇ တိၼ်မွင်ႇဝိၼ်းၼေႃႈ ဢမ်ႇၼၼ်ၵေႃႈ ၼၢႆးၼၢႆး ဢႃႇယုလႆႈ 47 ပီၼႆၶႃႈ။ ဢေႃႈ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်သေ မၼ်းၸၢႆးၵေႃႈ ယွမ်းႁပ်ႉဝႃႈ ပဵၼ်ၵူၼ်းႁဵတ်းတႄႉၼၼ်ႉၼႃႇၼေႃႈ။ ၵမ်းၼႆႉ ထၢမ်ၵႂႃႇထၢမ်မႃးၶႃႈၼေႃႈ ႁဵတ်းသင်လႄႈ ႁဵတ်းလႃႇသင်သင်ၸိူင်ႉၼႆၼႃႇ မၼ်းၸၢႆးၵေႃႈလၢတ်ႈဝႃႈ မၼ်းၸၢႆးၼႆႉ ၸလမ်တေႃႇၽူႈတၢႆ ၵွပ်ႈပိူဝ်ႈဝႃႈ ၶဝ်မီးပၼ်ႁႃၵၼ် လွင်ႈပၢႆးမၢၵ်ႈမီး သိုဝ်ႉၶၢႆၼိူဝ်ႉဝူဝ်းၼႆၶႃႈဝႃႈၼႃႇ။ ႁႅဝ်ၵေႃႈ ဢၼ်ၽူႈတၢႆၼၼ်ႉ ဢမ်ႇယွမ်းၸၢႆႇငိုၼ်း 10,000 ပၢႆၼၼ်ႉ ဢမ်ႇယွမ်းၸၢႆႇလႄႈ ၶဝ်ၵေႃႈ ၽိတ်းမေႃးၵၼ် ၸႂ်ၸႃႉၸႂ်လမ်ႁေၵေႃႈ ထိုင်တီႈလႆႈႁဵတ်းၵႂႃႇၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ တိင်ႉယွပ်းတူဝ်မၼ်းၸၢႆးၼႆႉၶႃႈၼေႃႈ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ လႆႈႁူႉထႅင်ႈဝႃႈ ၽူႈၸၢႆးၵေႃႉၼႆႉၼႆႉၶႃႈၼႃႇ မီးဢမူႉၶတီး တိတ်းတူဝ်ဝႆႉၼႆၶႃႈၼေႃႈ။ မိူဝ်ႈယူႇတီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ ယၢမ်ႈထုၵ်ႇၺႃးတိင်ႉယွပ်းႁႅဝ်ၵေႃႈ ၵုမ်းၶင်ႁဵတ်းၸိူင်ႉၼႆၼႃႇ။ ဢေႃႈ မၼ်းၸၢႆးၵေႃႈ ပၢႆႈတၢင်းၽိတ်းဝႆႉမိူၼ်ၵၼ်ၼႆၶႃႈ။ ၸိုဝ်ႈတႄႉမၼ်းၼႆႉၵေႃႈ ႁွင်ႉဝႃႈ တိၼ်မွင်ႇဝိၼ်းၼႆၶႃႈ။ ဢေႃႈ မိူဝ်ႈယူႇတီႈမိူင်းႁူမ်ႈတုမ်ၵေႃႈ ၺႃးတူတ်ႈတၢမ်ႇတၢင်းၽိတ်း ၼႂ်းတူတ်ႈတၢမ်ႇတေႃႇၸူဝ်ႈသုတ်းပၢၼ် တေႃႇၸူဝ်ႈဢသၢၵ်ႈ ၼႂ်းဢမူႉၶတီး ၵဵဝ်ႇၶွင်ႈလူၺ်ႈယႃႈမဝ်းၵမ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ပၢႆႈၶွၵ်ႈတီႈမိူင်းၽႃဢၢၼ်ႇၶႃႈၼေႃႈ။ ၽႃဢၢၼ်ႇႁႅဝ်ၵေႃႈ ၶဝ်ႈမိူင်းထႆးၼၼ်ႉၼႃႇၼေႃႈ။ ဢေႃႈၶႃႈ ႁဵတ်းၼႆႁေလႄႈ မိူဝ်ႈလဵဝ်ၵေႃႈ ထုၵ်ႇၺႃးၸဝ်ႈၼႃႈတီႈၶဝ် တိင်ႉယွပ်းၵႂႃႇယဝ်ႉ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ မၼ်းၸၢႆးၼႆႉၶႃႈၼႃႇ ပၢႆႈၶွၵ်ႈတီႈမိူင်းႁူမ်ႈတုမ်ႁႅဝ်ၵေႃႈ ၶဝ်ႈမႃးသွၼ်ႈတူဝ်ယူႇတီႈၼႂ်းမိူင်းထႆးၼႆႉ လႆႈ 7 ပီၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းလႄႈ ႁူႉၶိုတ်းတၼ်းၵူႈမိူဝ်ႈဝႃးၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ ပေႃးၵႂႃႇဢၢၼ်ႇတူၺ်းၼႂ်းၶွမ်းမႅၼ်ႉတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ပိူၼ်ႈဝႃႈႁိုဝ်လၢႆလၢႆတႄႉၵေႃႈ ဢမ်ႇလၢတ်ႈၵေႃႈ ယုမ်ႇယမ်ဝႃႈလၢႆလၢႆၵေႃႉတေႁူႉယူႇၼႆၶႃႈၼႃႇ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉလႄႈ ႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။